မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ တီႈၼႂ်းၸႄႈဝဵင်းသီႇပေႃႉ ဢိူင်ႇၼမ်ႉမႃႉ ႁိမ်းဝၢၼ်ႈၼွင်ၼူၺ်းၸိူဝ်းၼႆႉ ယၢမ်းလဵဝ် ၸုမ်းသိုၵ်းၵူဝ်းၵၢင်ႉ MNDAA ၶဝ် ႁၢင်ႈႁႅၼ်းတႃႇၶုတ်းၶမ်း ၼႂ်းမႄႈၼမ်ႉပွင်ႈ မႄႈၼမ်ႉမႃႉၸိူဝ်းၼႆႉ။ ယွၼ်ႉၶွမ်ႇပၼီႇၶဝ် တေၶုတ်းၶမ်း ၼႂ်းမႄႈၼမ်ႉ ဢၼ်ၵူၼ်းမိူင်းၸႂ်ယႂ်ႇ တႃႇၵိၼ်တႃႇၸႂ်ႉၼႆသေ ၵူၼ်းမိူင်းၶဝ် မႆႈၸႂ်လႄႈ ၵူဝ်ထူပ်းတၢင်းယၢပ်ႇတၢင်းၼမ်ၼႆၶႃႈ။ ၵေႃႈ တင်းတႄႇလႄႈ မီးၶႃႈ ဢမ်ႇၸႂ်ႈၼမ်ႉႁႂ်ႈဢၢပ်ႇၵေႃႈမီး ဢမ်ႇၸႂ်ႈၼမ်ႉႁႂ်ႈၵိၼ်ၵေႃႈမီးၶႃႈ ႁဵတ်းယူႇသၢပ်ႇၼမ်ႉလူင်ၼႆၶႃႈ။ ဢေႃႈ မိူဝ်ႈလဵဝ်တႄႉၵေႃႈ ၶဝ်လႆႈၵပ်းၽိုဝ်းၶဝ် တႃႇတေႁဵတ်းၼၼ်ႉၶႃႈ လူင်းတႄႉၵေႃႈ ဢမ်ႇပႆႇလူင်းၼမ်ႉၶႃႈ။ ၵူၼ်းၼႂ်းဝၢၼ်ႈၼႂ်းသူၼ်ၵေႃႈ ၸိူဝ်းဢၼ်ႁႃၵိၼ် ဢၼ်ႁႃပူႁႃပႃၵေႃႈ ႁႃလဵင်ႉသတ်းၵေႃႈ လႆႈမီးၼၼ်ႉၶႃႈၼေႃႈ လႆႈမီးလွင်ႈယၢပ်ႇၸႂ်ၸိူဝ်းၼၼ်ႉမႃး ၼမ်ႉၵေႃႈလႆႈၶုၼ်ႇၼၼ်ႉၶႃႈၼေႃႈ။ ၵူၼ်းဢၼ်ၸႂ်ႉတိုဝ်းတၢင်းတႂ်ႈမၼ်းၵေႃႈ တေဢမ်ႇၸၢင်ႈၸႂ်ႉၼႆ တေမီးၸိူင်ႉၼၼ်ၶႃႈ။ ၶဝ်မႃးဢုပ်ႇၵူၼ်းလူင်ၼႂ်းဝၢၼ်ႈတႄႉၵေႃႈဝႃႈ ၶဝ်လႆႈၶႂၢင်ႉၵူၼ်းလူင်ၶဝ် တင်းသဵၼ်ႈဝီသေမႃးႁဵတ်း ပၼ်ႁဵတ်းၵေႃႈတေႁဵတ်း ပေႃးဢမ်ႇၶႂ်ႈပၼ်ႁဵတ်းၼႆၵေႃႈ ႁႂ်ႈၵႂႃႇလၢတ်ႈၶဝ်တီႈသဵၼ်ႈဝီၼႆ ၸိူင်ႉၼႆၶႃႈ။ ၵဵဝ်ႇလူၺ်ႈလွင်ႈဢၼ်ၸုမ်းသိုၵ်းၵူဝ်းၵၢင်ႉ ႁွင်ႉၶွမ်ႇပၼီႇၶႄႇ မႃးႁၢင်ႈႁႅၼ်းတႃႇၶုတ်းၶမ်းၼႂ်းမႄႈၼမ်ႉၼႆႉ ၵူၼ်းမိူင်းပိုၼ်ႉတီႈၶဝ်တႄႉ ဢမ်ႇမီးလွင်ႈႁၼ်လီၸွမ်း။ ၵူၺ်းၵႃႈ ၵူၼ်းပိုၼ်ႉတီႈၼႂ်းဢိူင်ႇၼမ်ႉမႃႉၶဝ်တႄႉ ယွၼ်ႉမႆႈၸႂ်လွင်ႈႁူမ်ႇလူမ်ႈလႄႈ ဢမ်ႇႁတ်းသၢၼ်ၶတ်းၼႆၶႃႈ။ ပေႃးဝႃႈသိုဝ်ႈသိုဝ်ႈတႄႉၵေႃႈ ႁဵတ်းလႆႈၸႂ်ၶႃႈလႃႈၼေႃႈ။ ပိူၼ်ႈမႃးၶုတ်းမႃးယႃႈမႃးၵဝ်းၼႂ်းႁွင်ႈၼမ်ႉႁဝ်းၼႆႉ ၵူၺ်းၵႃႈဝႃႈ ၼႂ်းၵူၼ်းဝၢၼ်ႈၼၼ်ႉ မၼ်းၸၢင်ႈႁႂ်ႈတၵ်းတဵင်ၶိုၼ်းၼၼ်ႉၶႃႈလႃႈၼေႃႈ။ ပေႃးဝႃႈပႆႇသိုပ်ႇၸႂ်ႉၸႂ်ႉၼႆၵေႃႈ လႆႈတိတ်းၼႆၵေႃႈ ၵူၼ်းဝၢၼ်ႈၵူၼ်းမိူင်းၶႃႈၵေႃႈ တေမီးလွင်ႈတၢင်းယၢပ်ႇတၢင်းၼမ် ပေႃးဝႃႈဢဝ်ၵွင်ႈဢဝ်ၵၢင်ႇႁႂ်ႈ တဵၵ်းတဵင်ပႄႉၵိၼ်ၵူၼ်းမိူင်း ပေႃးမႃးတူၺ်း မိူၼ်ၸိူင်ႉတၢင်းပွတ်းတွၼ်ႈၼိူဝ်ၼမ်ႉပွင်ႈၸိူဝ်းၼႆႉ ၵဵဝ်ႇၵပ်းလွင်ႈၶုတ်းၶမ်းၸိူဝ်းၼႆႉ မီးလွင်ႈႁႄႉတၢပ်ႈၵၼ်ၼႆႉ တုၵ်ႉတီႈၵူၼ်းမိူင်းႁဝ်း ဢၼ်လႆႈၵႂႃႇၺႃးမႃးၸိူဝ်းၼႆႉၵေႃႈ ပေႃးတူၺ်းတႄႉၵေႃႈ မီးႁႅင်းၸႂ် တႃႇလုၵ်ႉၵႅတ်ႇၶႄၶိုၼ်းၶႃႈၵၼ်ၼေႃႈ။ ပေႃးလုၵ်ႉတီႈၵူၼ်းမိူင်းႁဝ်း သၢၼ်ၶတ်းႁႄႉႁၢမ်ႈၸိူဝ်းၼႆႉၵေႃႈ လႆႈၵူၼ်းမိူင်းၵေႃႈ မီးလွင်ႈႁူမ်ႇလူမ်ႈတူဝ်ၸဝ်ႈၵဝ်ႇၼၼ်ႉၶႃႈၼေႃႈ။ တႃႇတေႁဵတ်းၵၢၼ်ႁႃၵိၼ်လဵင်ႉတွင်ႉၵႂႃႇမိူဝ်းၼႃႈၼၼ်ႉ ၵူၼ်းမိူင်းပိုၼ်ႉတီႈၶဝ် လႆႈၸႂ်ယႂ်ႇမႄႈၼမ်ႉၸိူဝ်းၼႆႉ ပဵၼ်ပိူင်လူင်ဝႆႉ။ ယွၼ်ႉၼၼ် ၵူၼ်းမိူင်းပိုၼ်ႉတီႈၶဝ် ၶႂ်ႈတုၵ်းယွၼ်းၵိုတ်းလိုဝ်ႈ ၵၢၼ်ၶုတ်းၶမ်း ဢၼ်ႁဵတ်းႁႂ်ႈတုမ်ႉတိူဝ်ႉသၽႃႇဝၼႆၶႃႈ။ ၶႂ်ႈတုၵ်းယွၼ်းတႄႉၵေႃႈ သင်ဝႃႈလၢတ်ႈလႆႈၼႆၵေႃႈ ႁဝ်းၶႃႈဝႃႈ မႄႈၼမ်ႉႁွင်ႈၼႆႉ လုၵ်ႉတီႈၵူၼ်းဝၢၼ်ႈ ၸိူဝ်းပွတ်းတွၼ်ႈတၢင်းတႂ်ႈၵေႃႈလီ ၸိူဝ်းပွတ်းတွၼ်ႈႁဝ်းၸိူဝ်းၼႆႉၵေႃႈလီ လႆႈၸႂ်ႉၼမ်ႉၸိူဝ်းၼႆႉႁႂ်ႈလႆႈ ဢၼ်လဵင်ႉသၢႆၸႂ်မႃးၵေႃႈ မီးတင်းၼမ်။ သင်ပဵၼ်လႆႈတႄႉၵေႃႈ ယႃႇပေမႃးၶုတ်း ယႃႇပေမႃးယႃႉမႃးၵဝ်းၼႆၶႃႈၼေႃႈ။ မၼ်းလႆႈတုမ်ႉတိူဝ်ႉ သူၼ်ၵူၼ်းမိူင်းႁဝ်း ဢၼ်မီးၸွမ်းသၢပ်ႇၼမ်ႉႁွင်ႈၸိူဝ်းၼႆႉတင်းၼမ်ၼႆၶႃႈ။ ဢၼ်ၾၢႆႇၶွမ်ႇပၼီႇၶဝ် မႃးၶုတ်းႁႄႈၶုတ်းၶမ်း ၼႂ်းမိူင်းတႆးၼႆႉ ဢမ်ႇၵႃးၼႂ်းမိူင်းတႆးပွတ်းႁွင်ႇၵူၺ်း မိူၼ်ၼင်ႇ ၼႂ်းမိူင်းတႆးပွတ်းၸၢၼ်း ပွတ်းဢွၵ်ႇ ၸွမ်းမိူင်းသၢတ်ႇ မိူင်းယွၼ်း တီႈမႄႈၼမ်ႉၵူၵ်ႉ ၸိူဝ်းၼႆႉၵေႃႈ မီးတင်းၼမ်။ တႃႇတေၶုတ်းႁႄႈလိၼ်ၸိူဝ်းၼႆႉသမ်ႉ တေလႆႈၸႂ်ႉၶိူင်ႈၸၢၵ်ႈ ၶိုတ်းၸၼ်ႉ ယႃႉထိူၼ်ႇပႃႇႁူၺ်ႈလွႆသေ ၶုတ်းၼိူဝ်လိၼ်တႂ်ႈလိၼ်။ လိူဝ်ၼၼ်ႉ တေလႆႈၸႂ်ႉပၢႆးၽွင်ယႃႈယႃ သၢၼ်ၶေႇမီႇ ၶႅမ်ႇမီႇၶိူဝ်ႇ ဢၼ်ပဵၼ်ငူၼ်ႉၵွင်ႉၸိူဝ်းၼႆႉ။ ယွၼ်ႉၵၢၼ်ၶုတ်းႁႄႈၶုတ်းၶမ်းၼႆႉသေ တေႁဵတ်းႁႂ်ႈထိူၼ်ႇပႃႇ ၾိင်ႈတိုၼ်းသၽႃႇဝ လူႉၵွႆမူၺ်ႉႁၢႆ ႁဵတ်းႁႂ်ႈမႄႈၼမ်ႉၼႂ်းမိူင်းတႆး ဝူၺ်ႇႁၢင်ႈ မီးငူၼ်ႉမီးၵွင်ႉ ပဵၼ်ၽေးတေႃႇၵူၼ်းလႄႈ တူဝ်သတ်းၸိူဝ်းၼႆႉတင်းၼမ်ၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။